မႂ်ႇသုင်ၶႃႈ။ မီးၼၢင်းမႄႈဝၢၼ်ႈၵေႃႉၼိုင်ႈ ထုၵ်ႇၺႃးလိုပ်ႈဢွၵ်ႇၵၢၼ် ယွၼ်ႉၵွပ်ႈပိူဝ်ႈဝႃႈ ၵုမ်ႇလၢႆႉဢမ်ႇတင်ႈၸႂ်တင်ႈၶေႃးႁဵတ်းၵၢၼ်။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးပေႃႈလဵင်ႉၸၢဝ်းမႃးလေးသျႃးၵေႃႉၼိုင်ႈ လႆႈဢွၵ်ႇမႃးတႅမ်ႈတၢင်ႇလၢတ်ႈၼႄ လွင်ႈတၢင်းၵဵဝ်ႇၵပ်းလူၺ်ႈလွင်ႈဝႃႈ ၶႃသွင်ၵေႃႉၽူဝ်မေးၼႆႉၶႃႈ လႆႈတႅပ်းတတ်းၸႂ် လိုပ်ႈလမ်းမႄႈဝၢၼ်ႈ ဢၼ်ပဵၼ်ၸၢဝ်းဢိၼ်းတူဝ်းၼီးသျႃးၶဝ်ဢွၵ်ႇ ဝၢႆးလင်သေ ႁူပ်ႉထူပ်းႁၼ်ဝႃႈ ၼၢင်းမႄႈဝၢၼ်ႈၵေႃႉၼႆႉ ၵႆႉလၢႆႉၼႃႇ ၼႂ်းၶိင်ႇၶၢဝ်းယၢမ်းႁဵတ်းၵၢၼ် ဢမ်ႇတင်ႈၸႂ်တင်ႈၶေႃးႁဵတ်းၵၢၼ်ၼႆၶႃႈဢေႃႈ။ ၶဝ်လၢတ်ႈဝႃႈ ၼၢင်းမႄႈဝၢၼ်ႈၵေႃႉၼႆႉ လႆႈႁပ်ႉငိုၼ်းလိူၼ် 1 လိူၼ်လႂ် 2000 ရိင်းၵိတ်ႉ ငိုၼ်းထႆးတေတူၵ်းယူႇမွၵ်ႈ 15,000 ဝၢတ်ႇ ၸိူဝ်းၼႆႉ မီးဝၼ်းယုတ်း 1 လိူၼ်လႂ် 4 ဝၼ်း ပေႃးဝႃႈႁဵတ်းၵၢၼ်ၼႂ်းဝၼ်းလိူဝ်ၵေႃႈ ၸၢႆႇပၼ်ငိုၼ်းထႅင်ႈ လိူဝ်သေၼၼ်ႉၵေႃႈ လုမ်းလႃးတူၺ်းထိုင်ပၼ်ပႃး ၵႃႈၸႂ်ႉၸၢႆႇၸွမ်းဝၼ်းမၼ်းၼၢင်းထႅင်ႈၼႆၶႃႈဢေႃႈ။ ပႄႉသမ်ႉဝႃႈ ပေႃႈလဵင်ႉမႄႈလဵင်ႉ တေပၼ်ငိုၼ်းလိူၼ်လႄႈ တူၺ်းလွမ်ပၼ်သုၼ်ႇလႆႈၸိူင်ႉၼႆၵေႃႈ ၵူၺ်းၵႃႈ ၼၢင်းမႄႈဝၢၼ်ႈၼႆႉသမ်ႉ ဢမ်ႇမီးလွင်ႈတင်ႈၸႂ်တင်ႈၶေႃးႁဵတ်းၵၢၼ်ၶႃႈၼေႃႈ။ ၶိင်ႇၶၢဝ်းယၢမ်းႁဵတ်းၵၢၼ်ၵေႃႈ ၵုမ်ႇလဵၼ်ႈၾူၼ်း ၵုမ်ႇလၢႆႉၾဵတ်ႉၼႆၵူၺ်းၼႆၶႃႈ။ မိူဝ်ႈတႄႇမၼ်းတႄႉ ၶႃသွင်ၵေႃႉၽူဝ်မေးၵေႃႈ ဢမ်ႇတၵ်ႉသဵင် ဢမ်ႇဝႃႈဢီႈသင်ၼၼ်ႉၼႃႇၼေႃႈ။ ၵူၺ်းၵႃႈ ဢဝ်ၵႂႃႇဢဝ်မႃးၼႆ ၼၢင်းမႄႈဝၢၼ်ႈၵေႃႉၼႆႉၵေႃႈ ဢမ်ႇမီးလွင်ႈတင်ႈၸႂ်တင်ႈၶေႃးႁဵတ်းၵၢၼ်ၼေႃႈ။ ၶိင်ႇၶၢဝ်းယၢမ်းႁဵတ်းၵၢၼ်ၼႆၵေႃႈ ဢမ်ႇႁဵတ်းၵၢၼ်လီလီၼေႃႈ။ လၢႆႉၾဵတ်ႉ လၢတ်ႈတႆးလၢတ်ႈၼိူဝ် ယဝ်ႉၵေႃႈ ဢဝ်လွင်ႈပေႃႈလဵင်ႉမႄႈလဵင်ႉၼႆႉၵႂႃႇလၢတ်ႈ မၢင်ပွၵ်ႈၵေႃႈ ဢဝ်လွင်ႈမႄႈလဵင်ႉၵႂႃႇလၢတ်ႈၵႂႃႇဝႃႈ လူၺ်ႈၵႂၢမ်းလိူင်ႇလိူင်ႇၸိုင်ႇၸိုင်ႇ ၵၢဝ်ႇၼႄဝႃႈ မႄႈလဵင်ႉၼႆႉ ပဵၼ်ၵူၼ်းယွင်ႇၵူၼ်းမႃႈ ပဵၼ်ၵူၼ်းၶီႈၶႅၼ် ပဵၼ်ၵူၼ်းၶီႈဝႃႈ ႁဵတ်းၸိူင်ႉၼႆၶႃႈ။ ဢၼ်တီႈၼၢင်းမႄႈဝၢၼ်ႈႁဵတ်းၸိူင်ႉၼႆၼႆႉ ဢမ်ႇၸႂ်ႈပွၵ်ႈလဵဝ်ၵူၺ်းၼႆၶႃႈၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ ၵႆႉၵႆႉႁဵတ်းႁဵတ်းၼႆႁေလႄႈ ပေႃႈလဵင်ႉမႄႈလဵင်ႉၵေႃႈ ဢမ်ႇၶၢမ်ႇလႆႈယဝ်ႉၼႆသေ ၸင်ႇလႆႈတႅပ်းတတ်းၸႂ်သေၵေႃႈ လိုပ်ႈလမ်းမၼ်းၼၢင်းဢွၵ်ႇၵၢၼ်ၵႂႃႇဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ KOSMO တၢင်ႇဝႆႉဝႃႈၼင်ႇၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇ ႁဵတ်းၼႆၶႃႈၼႃႇ။ လွင်ႈၼႆႉၵေႃႈ မီးၵူၼ်းလၢႆၵေႃႉၼေႃႈ တီႈဢၼ်ပၼ်တၢင်းႁၼ်ထိုင် ၵဵဝ်ႇလူၺ်ႈလွင်ႈဝႃႈ မိူဝ်ႈၽွင်းၶိင်ႇၶၢဝ်းႁဵတ်းၵၢၼ်ၼႆႉ ဢမ်ႇပေႃးၵိုင်ႇလီလဵၼ်ႈၾူၼ်းၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ လွင်ႈတီႈဢၼ်ဢဝ်လွင်ႈပေႃႈလဵင်ႉမႄႈလဵင်ႉ လွင်ႈသုၼ်ႇတူဝ်ပိူၼ်ႈ လွင်ႈႁိူၼ်းယေးပိူၼ်ႈ မႃးဢုပ်ႇမႃးလၢတ်ႈ မႃးပိုၼ်ၽႄႈပၼ်ၵူၼ်းတင်းၼမ်လႆႈႁူႉၼႆႉ လိူဝ်သေဝႃႈ ၺႃးလိုပ်ႈဢွၵ်ႇၵၢၼ်ၵူၺ်းဢမ်ႇၵႃး ဢမ်ႇသင်ထုၵ်ႇၼႆ ၸၢင်ႈၺႃးၸွႆႈတြႃး ဢဝ်တၢင်းၽိတ်းပၢတ်ႈထႅင်ႈလူးၵွၼ်ႇ။ ၵွပ်ႈၼၼ်လႄႈ ႁႂ်ႈလႆႈသတိၵၼ်ဝႃႈၼႆၶႃႈဢေႃႈ။ မႂ်ႇသုင်ၶႃႈ။